လၢတ်ႈၵႂႃႇ ပေႃးဝႃႈတေလၢတ်ႈၵႂႃႇ မိူၼ်တင်းၵူၼ်းၶီႈဢုပ်ႇလူင် မိူၼ်တင်းၵူၼ်းၶီႈဢုပ်ႇလူင်။ ႁႅင်းပီႈသၢင်ႇၼႆႉ တူၺ်းဢမ်ႇထဝ်ႈႁႂ်ႈပေႃးဝႃႈ မိူဝ်ႈလႂ်ၵေႃႈ မိူၼ်ၵဝ်ႇတိၵ်းတိၵ်းဢႃႈၼေႃႈ။ တေႁႂ်ႈပီႈသၢင်ႇထဝ်ႈလႆႈၸိူင်ႉႁိုဝ် မိူဝ်ႈလဵဝ်ပီႈသၢင်ႇတိုၵ်ႉဢႃႇယုယႂ်ႇၵူၺ်းၼွင်ႉ။ ႁိုဝ်လႄႈဝႃႈ တိုၵ်ႉဢႃႇယုယႂ်ႇႁႃႉ ၵေႃႈႁဝ်းႁဵတ်းၵေႃႉၵၼ်မႃး ပဵၼ် 30-40 ပီ ဢမ်ႇၸႂ်ႈႁႃႉ။ ၸႂ်ႈတႄႉၸႂ်ႈယူႇ ဢၢႆႈၼွင်ႉဢိူၺ်း။ ၵူၺ်းၼႃႇ ပီႈသၢင်ႇၼႆႉ ပဵၼ်ၵူၼ်းဢသၢၵ်ႈယၢဝ်းလူး ပီႈသၢင်ႇတေႁိုဝ်ပႃးထဝ်ႈလႃႇ။ ဢႃးလူဝ်း မၼ်းတေယၢဝ်းမွၵ်ႈႁိုဝ်ဢႃႈ ပီႈသၢင်ႇ ၸၢမ်းလၢတ်ႈမႃးတူၺ်းၶႃႈလူး။ ၵေႃႈမိူဝ်ႈပၢၼ်ၶိူဝ်းၶႄႇႁဝ်း လိုပ်ႈၶိူဝ်းတႆးႁဝ်း ၽၢတ်ႇဝၢၼ်ႈယၢၼ်မိူင်းၼႆႉ ၼွင်ႉဢိူၺ်း ဢသၢၵ်ႈပီႈသၢင်ႇ တိုၵ်ႉလႆႈ 12-13 ဢႃႈၼႆႉ။ ႁႃး တိုၵ်ႉမွၵ်ႈၼၼ်ႉၼႆႉၼႆႉ ပီႈသၢင်ႇ။ မႅၼ်ႈယဝ်ႉဝႃႈ။ ၵေႃႈမိူဝ်ႈဝၼ်းၼၼ်ႉ ပီႈသၢင်ႇတိုၵ်ႉတွင်းယူႇ ပီႈသၢင်ႇႁၢပ်ႇတင်းမေႃႈၶဝ်ႈသေ ပၢႆႈၸွမ်းၵူၼ်းပိူၼ်ႈၼႆႉ ပဵၼ်ၽုင်ပဵၼ်ၽုင်ဢိူဝ်ႈ ၼွင်ႉဢိူၺ်း။ လႆႈဝႃႈ ၵုသူဝ်ႇပီႈသၢင်ႇၼႆႉ လီတႄႉဢိူဝ်ႈ တီႈပီႈသၢင်ႇမီးဢသၢၵ်ႈမႃးထိုင်မိူဝ်ႈလဵဝ်ၼႆႉဢႃႈ ဢၢႆႈၼွင်ႉ။ โอ้ พระเจ้าจอร์จ มันยอดมาก ပၢၼ်ၸဝ်ႈသိူဝ်ၶၢၼ်ႇၾႃႉ တႆးႁဝ်းၼႆႉၵႃႈၼႃႇ ဝၢၼ်ႈမိူင်းမီးဝႆႉၵႂၢင်ႈယႂ်ႇ ဝၢၼ်ႈမိူင်းမီးဝႆႉၵႂၢင်ႈယႂ်ႇ ၽႂ်ဢမ်ႇႁတ်းယႃႉၵဝ်းတဝ်ႈ ၽႂ်ဢမ်ႇႁတ်းယႃႉၵဝ်းဢဝ်။ မိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉၼၼ်ႉႁႃႉလူး ပီႈသၢင်ႇဢသၢၵ်ႈမွၵ်ႈႁိုဝ်ႁႃႉဢီႈ။ ဢေႃႈ မိူဝ်ႈၼၼ်ႉတႄႉ ပီႈသၢင်ႇဢသၢၵ်ႈလႆႈမွၵ်ႈ 18-19 ၵူၺ်း ၼွင်ႉဢိူၺ်း။ မိူဝ်ႈပၢၼ်ၼၼ်ႉၼႆႉ မၼ်းမိူၼ်ႁိုဝ်ၽွင်ႈဢေႈ ပီႈသၢင်ႇဝႃႈ ၶႃႈတၵ်းၶႂ်ႈႁူႉဢႃႈ။ ဢႃးလူဝ်းဢိူၺ်း မၼ်းမူၼ်ႈမၼ်းသိူဝ်းၼႃႇ ဢၢႆႈၼွင်ႉဢိူၺ်း မိူဝ်ႈပၢၼ်ၼၼ်ႉ။ ဝၢၼ်ႈမိူင်းၼႆႉၵေႃႈ ၶိုၼ်ႈယႂ်ႇ ၵူၼ်းဝၢၼ်ႈၵူၼ်းမိူင်းၵေႃႈ မေႃႁၵ်ႉမေႃၽွမ်ႉၵၼ်ၼႃႇ ဢၢႆႈၼွင်ႉဢိူၺ်း။ မၼ်းမိူၼ်ပၢၼ်မိူဝ်ႈလဵဝ်ႁေဢိတ်း။ ၵူၼ်းသိုၵ်းၼႆႉၵေႃႈ မီးတႄႉမီးယူႇ ၵူၺ်းၼႃႇ မၼ်းမီးၼမ်ပေႃးတၢၼ်ႇၼႆႉ။ ပီႈသၢင်ႇလႆႈၵႂႃႇၸွႆႈပိူၼ်ႈယူႇဢိူဝ်ႈ။ ပီႈသၢင်ႇၵႂႃႇႁဵတ်းသင်ၶႃႈ မိူဝ်ႈပၢၼ်ၼၼ်ႉၼႃႇ။ ပီႈသၢင်ႇၵေႃႈ ၵႂႃႇႁဵတ်းၵူၼ်းပိူဝ်ႉမေႃႈၶဝ်ႈပိူၼ်ႈၼၼ်ႉၼႃႇ ဢၢႆႈၼွင်ႉၵေႃႈ။ ႁႃး ပိူဝ်ႉမေႃႈၶဝ်ႈထႅင်ႈၼႆ ပီႈသၢင်ႇ။ မႅၼ်ႈယဝ်ႉဝႃႈ ဢၢႆႈၼွင်ႉဢိူၺ်း။ ထိုင်ပၢၼ်ၶုၼ်ယီႈၵႂၢႆၶမ်း ၵိူဝ်တႆးယင်းတိုၵ်ႉလႆႈယၢပ်ႇ ယူႇဝႃႈတႆးၼႆႉတေလပ်း ယူႇဝႃႈတႆးၼႆႉတေလပ်း ယင်းတိုၵ်ႉပၢႆႈၽၢတ်ႇ မိူင်းတႂ်ႈမိူင်းၼိူဝ် ယင်းတိုၵ်ႉပၢႆႈၽၢတ်ႇ မိူင်းတႂ်ႈမိူင်းၼိူဝ်။ ပၢၼ်ၶုၼ်ယီႈၵႂၢႆၶမ်းၼၼ်ႉႁႃႉလူး ပီႈသၢင်ႇႁဝ်း ဢသၢၵ်ႈယႂ်ႇႁႃႉယူဝ်ႉ။ ဢမ်ႇပႆႇယႂ်ႇ ဢၢႆႈၼွင်ႉဢိူၺ်း၊ ပီႈသၢင်ႇလၢတ်ႈယဝ်ႉလူး ဝႃႈပီႈသၢင်ႇဢသၢၵ်ႈယၢဝ်းၼႃႇ။ မိူဝ်ႈၼၼ်ႉၼႆႉ ပေႃးပီႈသၢင်ႇလၢမ်းဢမ်ႇၽိတ်းတႄႉ မွၵ်ႈ 24-25 ဢၢႆႈၼႆႉ မိူဝ်ႈဝႃႈ။ မၼ်းတေၸႂ်ႈယူႇႁႃႉ၊ မိူဝ်ႈၼၼ်ႉၼႆႉ ပဵၼ်ႁိုဝ်ၽွင်ႈဢေႈ ပီႈသၢင်ႇ။ မိူဝ်ႈၼၼ်ႉၼႆႉ ပိူၼ်ႈၵေႃႈ ၵုမ်ႇတိုၵ်းၵုမ်ႇယိုဝ်း ၵုမ်ႇႁိမ်ဝၢၼ်ႈႁိမ်မိူင်းၵၼ် မိူၼ်ၸိူင်ႉမိူဝ်ႈလဵဝ် ဢၢႆႈၼွင်ႉၵေႃႈ။ ၶိူဝ်းတႆးႁဝ်းၼႆႉ မၼ်းလီဢီးလူၼႃႇ ဢၢႆႈၼွင်ႉဢိူၺ်း။ တုၵ်ႉၶမႃးတႄႇမိူဝ်ႈလႂ် မိူဝ်ႈမွတ်ႇပုၼ်ႉ ၶႂ်ႈႁူႉၵေႃႈ။ မိူဝ်ႈၼၼ်ႉၼႆႉ ပီႈသၢင်ႇတုၵ်ႉၶမွၵ်ႈႁိုဝ်ႁႆႈ ၶႃႈတႃႉၶႂ်ႈႁူႉဢႃႈ။ ပီႈသၢင်ႇၵေႃႈ လႆႈပၢႆႈၵႂႃႇမိူင်းတႂ်ႈမိူင်းၼိူဝ် ဢမ်ႇလႆႈယူႇလႆႈသဝ်းလီလီႁေပွၵ်ႈ ဢၢႆႈၼွင်ႉဢိူၺ်း။ မၢင်ပွၵ်ႈၼႆႉ ပီႈသၢင်ႇၶႂ်ႈႁႆႈၼႃႇ။ မိူဝ်ႈဝၼ်းၼၼ်ႉၼႆႉ ပီႈသၢင်ႇႁၢပ်ႇတင်းမေႃႈၶဝ်ႈႁေ ၵႂႃႇၸွမ်းပိူၼ်ႈၼႆႉ ႁူဝ်ဝႃႇသမ်ႉပေႃးလွၵ်ႇၼႆ ဢၢႆႈၼွင်ႉဢိူၺ်း။ ႁႃး ႁၢပ်ႇမေႃႈၶဝ်ႈထႅင်ႈၼႆ ပီႈသၢင်ႇ။ ပၢၼ်လႂ်ပၢၼ်လႂ်ၵေႃႈ ပီႈသၢင်ႇမေႃႁၢပ်ႇမေႃႈၶဝ်ႈဢၼ်ၼႆႉ။ ဢိူဝ်ႈ မႅၼ်ႈဢႃႈဝႃႈ ဢၢႆႈၼွင်ႉဢိူၺ်း၊ ယွၼ်ႉပီႈသၢင်ႇႁၢပ်ႇမေႃႈၶဝ်ႈၼႆႉဢႃႈ ပီႈသၢင်ႇဢသၢၵ်ႈယၢဝ်းမႃးထိုင်မိူဝ်ႈလဵဝ်ၼႆႉဢႃႈ။ โอ้ พระเจ้าจอร์จ มันยอดมาก